ဝႃႈၼႆၼႆႉ ပဵၼ်ႁိုဝ်ၵေႃႈ ၵႃႈတေလႆႈတိုဝ်ႉသဝ်း ၸွမ်းဢၼ်ၵုင်ႇပဝ်ႇလွႆႁိၼ်ယဝ်ႉ ပီႈၼႃႈ ၵိၼ်ဢႃႇၸွမ်းလွႆသၼ် တုၵ်ႉၶႁဵတ်းၼၼ် ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈႁႃငိုၼ်းၼၢၼ်းမၢၼ်ႇၼႃႇ ပီႈၼွင်ႉ ၵွပ်ႈပိူဝ်ႈၵိူတ်ႇမႃး ၶဝ်ပဵၼ်ၵူၼ်းမီး ၵူၼ်းႁဵတ်းၵိၼ်ဢႃႇၵၢၼ် ၸွမ်းလွႆၶီႇတၼုင်ႇမႃးဝႃႈ ႁဝ်းဝႃႈသဝ်းၵေႃႈ ၸွမ်းၵမ်ႇပေႃးလႆႈၼႄ ဝူတ်ႈၼႄၵၢမ်ႇ ဝူတ်ႈထုၵ်ႇၶၢမ်ႇၼႆၼေႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ ၸွမ်းပိုင်ႈၸိူဝ်းပိူၼ်ႈ ၵူၼ်းမၢၵ်ႈမီးပိၵ်ႉၸေး ၶိူင်ႈၼႆႉၵေႃႈ ၽွမ်ႉၸွမ်းၶဝ်ႈမႃးႁၼ်ၼေႃႈ။ တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း လွင်ႈမဵဝ်းၸိူင်ႉႁိုဝ်ဝႃႈၼႆၵေႃႈ ၶွင်ပိူဝ်ႈပိုၼ်းပီႈတႆးၼွၵ်ႈႁဝ်း ထုၵ်ႇပဵၼ်မႃးယဝ်ႉ ပဵၼ်မႃး။ ၺႃးမႅၼ်ႈထူပ်းယဝ်ႉႁေႃႈ ၵႃႈတေလႆႈၶၢမ်ႇတၢမ်ႇ ၺႃးမႅၼ်ႈထူပ်းယဝ်ႉႁေႃႈ ၵေႃႈလူဝ်ႇၶၢမ်ႇ သဝ်းဢႃႇႁူၺ်ႇ သဝ်းႁူမ်ၸွမ်းႁူၺ်ႇၽူၺ်ႇ ၼႃႇၼႆယဝ်ႉ ၼႆယဝ်ႉၼေႃႈ။ ၼႆႉ သၢႆၶမ်းမီးမုၼ်ၼွႆႉ သၢႆၶုၼ်မီးငဝ်း သၢႆလဝ်ႈပီႈယူႇသင်ၶဝ်ၵႆ သၢႆလဝ်ႈပီႈယူႇသင်ၶဝ်ၵႆ။ ပေႃးဝႃႈၸႂ်ၶႂ်ႈႁူပ်ႉၶႂ်ႈၺႃး သိုဝ်ႈၵႃႈလၢတ်ႈၸူး ၶိတ်းဢူႈမွၵ်ႇႁွမ်ႁၵ်ႉမၼ်းၼၼ်ႉလူး။ ၼႆႉၼႆႉ ပီႈဝႆႉပူၼ်ႉၵႃႈတီႈပိမ်ႇၶႂႃ သႅတ်ႈၸႃႇဢမ်ႇၵႃး တီႈၼင်ႈဝႃႈၼႆၵေႃႈ ၶႅၼ်းတေႃႇတွင်ႈမတ်ႉမၢႆၵိုမ်း။ ပေႃးဝႃႈတေလၢတ်ႈၼႄၼွင်ႉႁၵ်ႉပီႈႁဝ်းၼႆႉ မၢင်ပွၵ်ႈမႃး ၼွင်ႉပေႃးၶႂ်ႈမိူဝ်းၸဝ်ႈတၢင်းၵႃႈႁေသေႃး မေႃၸၢင်ႈငိုၼ်းၸၢင်ႈၶမ်းၶဵၼ် သူလႄႈႁဝ်းၸပ်းၸပ်းၵၼ် မၢင်ပွၵ်ႈမႃး ၼွင်ႉပေႃးၶႂ်ႈမိူဝ်းၸဝ်ႈတၢင်းၵႃႈႁေသေႃး လေႃႇသူလႄႈႁဝ်းၸပ်းၸပ်းၵၼ် သူဝႃႈ သူဝႃႈ။ ပီႈဢူၺ်းၼွင်ႉၼႆႉ သင်ပဵၼ်ၵႂၢင်ႈမူၵေႃႈ ၶဝ်ပဵၼ်ၵႂၢင်ႈမူႁၢင်ႈမႃးတီႈ ႁၢင်ႈမီးပၢၼ်ဢွၼ်ႇၵိုၵ်းႁွင်ႈ ပီႈႁိုဝ်တေမီးသွၼ်းၵေႃႈ တေႁၵ်ႉၶႅမ်ႉၶၢင်ႈ ၶူပ်ႇမိူဝ်းၼႃႈယၢင်ႈဢွၵ်ႇၵႂႃႇ တူၺ်းလူးၶဝ်ၶႃႈ ပိူၼ်ႈဢွၵ်ႇဝႃႈ ၼႆၵေႃႈဢမ်ႇလႆႈမီးၵေႃႉလၵ်းမႃးၸႃႉ။ တူၺ်းလူးသႅင်ၼွင်ႉၼွၼ်း ၶမ်ႈၶိုၼ်းၼႆႉပီႈ ၽၼ်းၶွပ်ႈၸႂ်ပီႈမႃးႁွင်ႉတၢင်းၽၢႆႇႁူဝ်ၼွၼ်း ၽၼ်းၶွပ်ႈၸႂ်ပီႈမႃးႁွင်ႉတၢင်းၽၢႆႇႁူဝ်ၼွၼ်း။ ပီႈဢူၺ်းၼွင်ႉႁၵ်ႉပီႈၸဝ်ႈၽၼ်းပွင် ပီႈဢူၺ်းၼွင်ႉႁၵ်ႉပီႈၸဝ်ႈၽၼ်းပွင် မွင်ၵူႈပီႈသူတဝ်ႈ ၶဝ်ႈႁွတ်ႈမႃးဢုပ်ႇၵုမ်လၢတ်ႈဢိတ်းၼၼ်ႉ။ ထိုင်တီႈယိင်းမွင်ၼွၼ်း ဢႃႇၽိုၼ်ႉၶိင်း မွႆးမိင်ႇ မွႆးမိင်ႇတိုၼ်ႇ ၶိုၼ်ႈဝႆႉၵျွင်းလဵၵ်ႉယိင်းဢွၼ်ႇ သူလႆႈမုၼ်ၽၼ် ဢူဝ်း ႁေဝႃႈႁဝ်းႁၼ်ဝႃႈ သူၵေႃႉ သူၵေႃႉ။ တီႈပီႈ ၶႂ်ႈမႃးၶႂၢမ်းႁူဝ်မူၺ်။ သူပဵၼ်ၼၼ် ၶႂ်ႈၸႂ်ဝၼ်းတူၺ်းလူး သႅင်ၼမ်ႉၼွၼ်း ၶမ်ႈၶိုၼ်းၼႆႉ ပီႈ ႁႂ်ႈဝႃႈၽၼ်းၶွပ်ႈၸႂ်ပီႈမႃး တူၺ်းတႃႇၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း ၽၼ်းၶွပ်ႈၸႂ်ပီႈမႃး တူၺ်းတႃႇၼွၼ်းယွင်ႈၽႃႈ ၽွင်ႈယိင်းၼွင်ႉၸွၼ်ၼွၼ်း။ ပီႈၼွင်ႉပီႈၸဝ်ႈၽၼ်းၽွင်ႈ ပီႈၼွင်ႉပီႈၽၼ်းယွင်ႈ တဵမ်ၸႂ်ပီႈၼႃႈ ယၢမ်းမိူဝ်ႈၽွင်ႈ ၶဵင်ႇလိူၵ်ႈၽႆးသေသွၼ်း။ ၽွင်ႈၼၼ်ႉ ၽွင်ႈၼၼ်ႉႁဝ်း ဝၼ်းမဵဝ်းၸိူင်ႉႁိုဝ်ၵေႃႈဢမ်ႇပွင်ႇ သူထိုင်တီႈပေႃး လႆႈဢဝ်တလႃႉဢွၼ်ႇဝၼ်းလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တလႃႉဢွၼ်ႇဝၼ်းလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈ။ ၼင်ႇပုၵ်ႉၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသွင်ၼႂ်းလွႆ ၵိၼ်ၵွႆမွၵ်ႇမၼ်း ႁၼ်ပီႈၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼူဝ်ႈ ဢူဝ်ႈၼူဝ်ႈ ပီႈမႃးသုၵ်ႉသွၼ် မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင် ၽေႃႇသူႁဝ်း သူႁဝ်း။ ပီႈဝႆႉၼၢင်း ပီႈၸဝ်ႈတဵၵ်းႁပ်ႉ တိုင်ထၢတ်ႇၵႄႈမႄႈၼမ်ႉၼမ်ႁႅင်း လႆႈထႅင်ႈတၢင်းယၢပ်ႇ ပႃးမႄႈမူၼ်းမႃး။ ၸွၼ်ႈႁၵ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမွႆႈမိင်း တိုၵ်ႉလပ်းမွႆႈဢၢင်ႇၶိုၼ်ႈ ၽၼ်းၶူတ်ႉတင်းသူ ၼွင်ႉမွၵ်ႇၸဵတ်းလူၼ်ႉ ပူၺ်ပီႈမႄႈ ပီႈမႄႈၼေႃႈ။ ဢၢႆမွၵ်ႇၵႂႃႇၸွမ်းလူမ်း ဢၢႆၵူၼ်ႈၵႂႃႇၸွမ်းၸိုဝ်ႈ ဢူမ်ၼမ်ႉလပ်းၽႃႉ ၶႂ်ႈၸႃႉဢမ်ႇသဵင်ႈ ဢၢမ်းပႃႇၼႃႇ ၶႃႈပႃႇလင် ဢၢပ်ႇၼမ်ႉတႂ်ႈၶူဝ် ဝီႁူဝ်တႂ်ႈၸၢၼ်း ဢၢပ်ႇၼမ်ႉသွၼ်ႈႁူမ်ႇ ၵူမ်ႈၼႃႈသွၼ်ႈလႅတ်ႇ ဢၢင်ႈၶၢႆပိူၼ်ႈသမ်ႉယႃႉ ဢၢင်ႈၵႃႉသမ်ႉၶၼ်လူင် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈ တိုၵ်ႉမီးတၢင်းၵဵဝ်ႇၸႃးၶတ်းၸႂ်ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ယူႇၵၢၼ်ယူႇၵျွင်း ၼႂ်းမိူင်းထႆး မိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ် တီႈလႂ်ၵေႃႈယဝ်ႉ သေတႃႉၼႆၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၵူႈၸဝ်ႈၵူႈပႃး ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်ႉလီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈမီးတၢင်းၵျၢမ်ႇမႃႇၶတ်းၸႂ် ဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်သိုပ်ႇသၢၼ်ၶိုင်ပွင် လွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း ဢမ်ႇဝႃႈတၢင်းပဵၼ်ယူႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး လွင်ႈၽူဝ်လွင်ႈမေး လွင်ႈဢုၵ်ႉၸႃႇပိၵ်ႉၸေး တၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၼ်ႈၵိုမ်း တိူဝ်းတွၼ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁဝ်းၶႃႈထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸိူဝ်းၸႃႉ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈ တႃႇႁဝ်းတေလႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ တီႈပဵၼ်ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ၵႄႈၵၢင်လႂ်သေတႃႉၼႆၵေႃႈ ႁႂ်ႈမေႃဢုပ်ႇမေႃလၢတ်ႈ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၼမ်ႉၵႂၢမ်းတႆး လိၵ်ႈလၢႆးတႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပီႈၸေး ဢယေးယႂ်ႇ ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ်ပၼ်ပႃး ၵဵဝ်ႇၸႃးလႄႈ ဢဝ်သဵင်ၵွင်မွင်းတႆး လေႃႇမုၼ်တူၼ်ၸႂ်ပၼ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ၶိူဝ်းတႆးႁဝ်းၶႃႈလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၶႃႈၼေႃႈ။ ယဵပ်ႇယၢင်ႈၶဝ်ႈမႃးၼႂ်းၶိင်ႇၶၢဝ်းႁႅင်ႈ လႆႈထွမ်ႇယိၼ်းၵႂၢမ်းၼင်ႇၼႆယဝ်ႉ မၼ်းတေထႅင်ႈပၼ် ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ တၢင်းသၽႃႇဝၵၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ လႆႈယိၼ်းပၢႆးမွၼ်း ၵႂၢမ်းမူၼ်ႈၵႂၢမ်းပျေႃႇ ၸိုဝ်ႈၵႂၢမ်းဝႃႈ မွင်းပီႈယူႇ မိူဝ်ႈမွၵ်ႇပဝ်ႇၵီႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၼႆႉၵေႃႈ ယူႇၼႂ်းၶႅပ်းၶူၺ်ၶွင် ဢဵၼ်ႁႅင်းမူတ်ႉလႅင် ပီႈၼွင်ႉႁဝ်းၶႃႈၼေႃႈ။ မူႇမုၵ်ႉၸုမ်းဢဵၼ်ႁႅင်းမူတ်ႉလႅင်ၼႆႉၵေႃႈ ဢွၵ်ႇမႃးၶႅပ်းၶူၺ်လဵဝ်သေလႄႈ ႁၢႆလၢႆၵႂႃႇပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၵေႃႉတီႈၵေႃႉတၢင်းၵၼ်ပႅတ်ႈ ၵွပ်ႈပိူဝ်ႈဝႃႈ မိူဝ်ႈၽွင်းယၢမ်းၼၼ်ႉ ဢလူဝ်ႇလူဝ်ႇလူဝ်ႇ လႆႈထွမ်ႇၵႂၢမ်းၼင်ႇၼႆယဝ်ႉတႄႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မၢဝ်ႇမၢဝ်ႇသၢဝ်သၢဝ်ၼႆႉၵေႃႈ ၸူမ်းသိူဝ်းၼႃႇ ၼႂ်းၵၢပ်ႈပၢၼ်ၼၼ်ႉ လွပ်ႈမူၼ်ႈတူၼ်ၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇသႃႇထု ဢၼ်မေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃး ဢၸရိယၸဝ်ႈႁဝ်းၶႃႈ ဢၽိၸႆးၵႃႇပီႇ သြႃႇလီ သြႃႇမျၢတ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 ၼႂ်းလိူၼ်ႁူဝ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ သႃႇထု ဢၼုမေႃးတၼႃႇ ၸိူဝ်းၸႃႉလႆႈႁူမ်ႈႁွမ်းပွင်ဝႆႉယဝ်ႉၵေႃႈယဝ်ႉ ၸိူဝ်းၸႃႉလႆႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈမဵတ်ႉတႃႇမင်ႇၵလႃႇပၼ် ၽတ်ႉႁေႃးပၼ် ၼႃႇမၸိုဝ်ႈသဵင် ၵူႈၸဝ်ႈၵူႈပႃးၵေႃႈယဝ်ႉ ၸိူဝ်းၸႃႉတိုၵ်ႉတေၵႂႃႇႁူမ်ႈႁွမ်းပွင် ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင် မိူဝ်ႈဝႃး မိူဝ်ႈၼႆႉၵေႃႈယဝ်ႉ သႃႇထု ဢၼုမေႃးတၼႃႇ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် လႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈႁွမ်သိမ်း လႄႈ လွင်ႈသႅင်လွင်ႈၶမ်းၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း လႆႈလဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃး ပၢႆပေႃးၸိူဝ်းၸႃႉမီးတၢင်းၵဵဝ်ႇၸႃး တၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်လႄႈလႂ်ပၢတ်ႈလႂ် လႆႈဢဝ်တၢင်းသတ်ႉထႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း ပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းသႃႇထု ဢၼုမေႃးတၼႃႇ မဵတ်ႉတႃႇ ယွၼ်းမင်ႇၵလႃႇ ႁေႃးပၼ် ဢၼုမေႃးတၼႃႇ သႃႇထု ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ဢၼ်ၼႆႉ ပီႈၼွင်ႉႁဝ်းၶႃႈ တၢင်းသရပီး ဝဵင်းၵဵင်းမႆႇ လႆႈႁူမ်ႈၵိၼ် ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး သီႇၶၼ် 40 ဝၢတ်ႇ တႃႇၼတၢင်းလီၶွင် ၸၢႆးပီႇသေႃး ယဝ်ႉၵေႃႈ ၼၢင်းၸၢမ်ႇ ယဝ်ႉၵေႃႈ ပီႈၼွင်ႉၼူၼ်း ၼွင်ႉဢွမ်သႅင် ႁူမ်ႈၵိၼ် ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်မႃး သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈလုင်းထူးသႃႉ ယဝ်ႉၵေႃႈ ပေႃႈလုင်း လုင်းႁိူၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 660 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸိုဝ်ႈဝႃႈ ပေႃႈလုင်းၶွင် လူႇတၢၼ်းပၼ် ပေႃႈလႄႈမႄႈ ၸိုဝ်ႈဝႃႈ မႄႈပႃႇလမ် လုင်းပၼ်ႇတိ ပေႃႈလုင်းပၼ်ႇတိၶႃႈ တီႈလႆႈသဵင်ႈၵမ်သုတ်းမုၼ်ၵႂႃႇ ပဵၼ်ဝတ်ႉထုငိုၼ်း လူႇၵၢပ်ႈဢၢပ်ႈ ယိပ်းယိုၼ်ႈသူင်ႇပၼ်ထိုင် 200 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင်ဝႆႉ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ ႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇထႅင်ႈ ၸိုဝ်ႈဝႃႈ ပေႃႈလုင်းၵႄႇ မႄႈပႃႈယိင်း ၶိူဝ်းႁိူၼ်းပိူၼ်ႈဝႃႈ ထႆးယႂ်ႇ တႆးယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼၢင်းႁွမ် ယဝ်ႉၵေႃႈ ၼွင်ႉပဵဝ်ႇ ၼွင်ႉသူမ် ၼႆၶႃႈယူဝ်ႉၼေႃႈ။ ၶိူဝ်းႁိူၼ်းပိူၼ်ႈဝႃႈ ထႆးယႂ်ႇ တႆးယႂ်ႇ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႃႇတိတၢင်းဝဵင်းၵုၼ်ႁဵင်ၶႃႈ မိူဝ်ႈလဵဝ်ပိူၼ်ႈယူႇတၢင်းဝၢၼ်ႈသၼ်ၵဵတ်ႉထွင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆး ၼၢႆးဝိရုၼ်း လိူတ်ႈသႃႇယၼ်း ဢၼ်ၼႆႉ ပီႈၼွင်ႉတၢင်းဝၢၼ်ႈသေႃးတိုဝ်းမႂ်ႇ ဢေႃႈ ပီႈၼွင်ႉဝဵင်းၶုၼ်ယူမ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆး ၼၢႆးတီႇၸိူဝ်ႇ ဝိူဝ်ႇ ၶိူဝ်းႁိူၼ်းပိူၼ်ႈဝႃႈ ဝိူဝ်ႇၼေႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်ၶႃႈ ယူႇဝၢၼ်ႈသေႃးတိုဝ်းမႂ်ႇ ၶုၼ်ယူမ် ဢိူင်ႇၶုၼ်ယူမ် တူင်ႇဝဵင်း ၸႄႈဝဵင်းၶုၼ်ယူမ် ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း ပဵၼ်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၼွင်ႉၸၢႆးဢွၼ်ႇလဵတ်ႈ လိူတ်ႈသႃႇယၼ်း ယူႇတၢင်းသေႃးတိုဝ်းမႂ်ႇ ၶုၼ်ယူမ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းသႅင်ၵွင် ၼၢင်းမူဝ် ယူႇတၢင်းသေႃးတိုဝ်းမႂ်ႇ ၼၢင်းပၢတ်ႇႁိူၼ်း 69 ၽႅတ်ႉ 6 ယူႇတၢင်းၶုၼ်ယူမ် မႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 150 ဝၢတ်ႇ လူႇၵၢပ်ႈဢၢပ်ႈပၼ် တေႇဝတႃႇ ၽူႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇတူဝ်ၶွင် ၼၢင်းသႅင်ၵွင် လႄႈ ၼၢင်းမူဝ် ဢၼုမေႃးတၼႃႇ သႃႇထုၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ၸႃႉၸိူဝ်းၼႆႉ ပႂ်ႉထႃႈထွမ်ႇငိၼ်းၶႃႈ တီႈမဵတ်ႉတႃႇမင်ႇၵလႃႇ ႁေႃးၼႃႇမၸိုဝ်ႈသဵင် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေႇဝတႃႇ သြႃႇသမႃး တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလီ 14 ၸၼ်ႉငရၢႆး လႆႈတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇမဝ်ႇၵႃႇ ႁႂ်ႈၸဝ်ႈႁဝ်းၶႃႈ လႆႈၵျိူဝ်းၸႃး ဢဝ်ၵုသူဝ်ႇၽွၼ်းလီတီႈၼႆႈ ယိပ်းယိုၼ်ႈသူင်ႇထိုင် ၵေႃႉတီႈႁဝ်းလႆႈလူႇၵၢပ်ႈဢၢပ်ႈၵႂႃႇ ႁွတ်ႈၽႅဝ်ထိုင် ဢမ်ႇဝႃႈၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ တေႇဝတႃႇ သြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇပူႇၵုင်ႇၼၢႆး တီႈႁဝ်းလႆႈလူႇၵၢပ်ႈဢၢပ်ႈပၼ်ၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႇတႆႈ တႃႇႁဝ်းၶႃႈတေလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း တႃႇႁဝ်းတေလႆႈပဵၼ်ၸဝ်ႈၶွင် ပပ်ႉပႅၵ်ႇၵတိင်ႇတႆးပၢၼ်ၵဝ်ႇ ပေႃးတီႈၵၢၼ်တီႈၵျွင်း ဝဵင်းၵဵင်းမႆႇ ယုၵ်ႉတူဝ်ယေႃႈ ၶိင်းတင်းယိင်းလႄႈၸၢႆး ပႃးၵၼ်ၵႂႃႇတီႈၵျွင်း วัดพระสิงห์ วรมหาวิหาร ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တၼ်းၶိုတ်းယူႇၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢဵၼ်ဢၢၼ်းတီႈတေယုၵ်ႉတူဝ်ယေႃႈ ၶိင်းတင်းယိင်းလႄႈၸၢႆး သီႇၼႃႈမိူင်းပႅတ်ႇၽၢႆႇ တေဝိၼ်ႇဝၢႆႇ ပႃးၵၼ်ၵႂႃႇႁူမ်ႈႁွမ်းပွင်ၵေႃႈယဝ်ႉ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ ၼႂ်းပၢင်ပွႆးပိၼ်ႇလၢႆး သင်ႇၵၢၼ်းၶူးဝႃးၸဝ်ႈႁဝ်းၶႃႈ ၸိူဝ်းၸႃႉယူႇယၢၼ်ၵႆၼႆၵေႃႈ ၶႅၼ်းတေႃႈၶိၼ်းၵၼ်ဝႆႉ တဵမ်ၸဝ်ႉၶႃႈ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ မွင်းၵေႃႈ ပိူၼ်ႈၵေႃႈတေဢဝ်ၵႃးၵၼ်ၵႂႃႇပဵၼ် ဢမ်ႇႁူႉၵႃႈလၢႆလမ်း ၸႃႉၸိူဝ်းၼႆႉၼေႃႈ။ ပေႃးတေဢဵၼ်းဢၢၼ်းတီႈတေၵႂႃႇၼွၼ်းၵေႃႈ ၶႅၼ်းတေႃႈ ႁဝ်းၵေႃႈမၢႆတွင်း တီႈၵိၼ်တီႈၼွၼ်းဝႆႉဢွၼ်တၢင်း။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢဵၼ်းဢၢၼ်းတီႈတေၵႂႃႇ ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 3 ဝၼ်းတီႈတေၽိတ်ႈပၢင်းဢဝ်ၶူးဝႃးၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝဵင်းၵျွင်းၼၼ်ႉ ပေႃးတေၵႂႃႇၵၢင်ၼႂ်တဵမ်ၸဝ်ႉၵေႃႈ ႁႂ်ႈၵႂႃႇႁွတ်ႈၵႂႃႇၽႅဝ်တီႈၵၢၼ်တီႈၵျွင်း ဢွၼ်တၢင်း 8 မူင်း ဢွၼ်တၢင်း 9 မူင်းၵၢင်ၼႂ်ၼႆႉ တေၶႅမ်ႉလီၼႃႇ။ ၵူၺ်းၼႃႇဝႃႈ ပေႃးထိုင်ၽွင်းယၢမ်း 8 9 မူင်း လူဝ်ႇ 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 ထိုင်ၽွင်းယၢမ်းၶူဝ်းလူႇၶဝ်ႈ ထိုင်ၽွင်းယၢမ်းပိူၼ်ႈတေလဵပ်ႈၶူဝ်းလူႇၵၢင်ၼႂ်ၼႆတႄႉ ၵႃးၼႆႉဢမ်ႇမီးတီႈဝႆႉ ၵူၼ်းၵေႃႈပေႃးတေဢမ်ႇမီးတီႈၸုၵ်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႃးၵေႃႈၵႂႃႇပဵၼ်ၶိုပ်ႈပဵၼ်ၶိုပ်ႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁၢင်ႈႁႅၼ်းတဵမ်ၸဝ်ႉ ၵုသူဝ်ႇႁႂ်ႈပဵၼ်ၵုသူဝ်ႇ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ဢမ်ႇမီးဝႂ်ၵႅမ်တူဝ် တီႈမၼ်းတႅတ်ႈတေႃးလီ ၸွမ်းမၢႆမီႈဝၢၼ်ႈမိူင်းၼႆၵေႃႈ ၵႂႃႇဢမ်ႇလႆႈပႆဢမ်ႇလႆႈၼႆၵေႃႈ ႁူမ်ႈႁွမ်းပွင်ဢဝ်ၶႃႈ တူဝ်ၵႂႃႇဢမ်ႇလႆႈ ၶႅၼ်းတေႃႈၵုသူဝ်ႇ ႁႂ်ႈလႆႈႁဵတ်း ႁႂ်ႈလႆႈႁဵတ်းဢၢင်ႈသၢင်ႈပွင် ႁူမ်ႈႁွမ်းပွင်ၵၼ်ၵႂႃႇ ၵေႃႈလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ တေၵႂႃႇဢွၼ်တၢင်း 1 ဝၼ်းၵေႃႈလႆႈၶႃႈ။ ပီႈၼွင်ႉႁဝ်းၵေႃႈ တေၶၢတ်ႈႁိူၼ်းၶၢတ်ႈယေးၼႆႉ တေၵႂႃႇၼွၼ်းႁိမ်းႁွမ်းၼႆႉ ၸႃႉၸိူဝ်းၼႆႉၼေႃႈ။ ပၢႆပေႃး လွင်ႈႁႆႈလွင်ႈတိုင်ႈ ပၢႆမွၼ်းတၢင်းႁၢင်ႈလီၶိူဝ်းတႆး တေဢဝ်ၼူၵ်ႉဢဝ်တူဝ်း ဢဝ်ၵွင်ႇဢဝ်မွင်း ပၢႆမွၼ်းလွင်ႈႁႆႈလွင်ႈတိုင်ႈၶိူဝ်းတႆး ၵႂႃႇပျႃးၼႄပၼ်ပိူၼ်ႈၼႂ်းပၢင်ပွႆးၵေႃႈ ပေႃးပိူၼ်ႈလဵပ်ႈဝဵင်းၵျွင်းၼႆၵေႃႈ ႁဝ်းၵေႃႈၶဝ်ႈၵမ်းလဵဝ်ၶႃႈ။ ပွႆးၵိၼ်ယႂ်ႇတၢၼ်းလူင်ၼင်ႇၼႆ ဢမ်ႇမီးၽႂ်ၽိတ်းပၢင်းမွၵ်ႇလၢတ်ႈပၼ်ၶႃႈ။ ၶဝ်ႈမႃးလႄႈ ဢွၵ်ႇၵႂႃႇလႄႈ ၽႂ်ဢမ်ႇလႆႈဝႃႈ။ ပေႃးပိူၼ်ႈလဵပ်ႈဝဵင်းၵျွင်း ႁဝ်းၵေႃႈဢဝ်ပၢႆးမွၼ်းတၢင်းႁၢင်ႈလီ သဵင်ၵွင်မွင်းတႆး ၵွင်မွင်းသိူင်း ၵွင်ၵူၼ်းယၢဝ်း လဵပ်ႈၸွမ်းပိူၼ်ႈၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈ ၵုသူဝ်ႇႁႂ်ႈမၼ်းပဵၼ်ၵုသူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈၼႆႉ ၵႂႃႇၵေႃႈၸမ်ဢိတ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပီႇ ထမ်ႈပႃ ပီႈၼွင်ႉႁူၺ်ႈၽႃၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပီႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပီႇ တီႈႁူၺ်ႈၽႃၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်ၵၼ်ဢဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး သႅင်ႇၶဝ်ႈၽၵ်းၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် ၸူမ်းၼႃႇၶႃႈ မိူဝ်ႈလဵဝ်ဢမ်ႇလႆႈၵႂႃႇပုၵ်ႈၸေႃႇၵႆဢေႃႈ ပေႃႈၸေးလေး။ မိူဝ်ႈၼႆႉၵေႃႈ လႆႈဢဝ်ငိုၼ်းသႂ်ႇဝႆႉၼႂ်းပၢၼ်ႇငိုၼ်းယူႇ ၼိုင်ႈသွင်းၶႃႈ 10,000 ၼေႃႈ ပေႃႈၸေးလေး။ မိူဝ်ႈပူၼ်ႉမႃးၼႆႉ ဢလူဝ်း ႁႃမႃးတၢၼ်ႇလႂ်ၵေႃႈ ပေႃးဢမ်ႇမီးလိူဝ်ၵိပ်း ပေႃးဢမ်ႇမီးလိူဝ်ၵဵပ်းလိူဝ်ၵိၼ် လိူဝ်ၸႂ်ႉလိူဝ်ၸၢႆႇဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇမႃး မိူဝ်ႈပူၼ်ႉမႃး ဢလူဝ်း လႆႈၶိုၼ်ႈၵႃးၵႂႃႇ ၵႂႃႇလူင်းတီႈၸၢင်ႉၽိူၵ်ႇ ၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ။ မိူဝ်ႈလဵဝ်ၼႆႉ လႆႈပုၵ်ႈၸေႃႇၵူဝ်းၵႂၢႆႇၸမ်ဢိတ်းၼိုင်ႈၵေႃႈ သိူဝ်းၸႂ်ၼႃႇ ၸူမ်းၼႃႇ ပေႃႈၸေးလေး။ ပီႈၼွင်ႉတၢင်းမႄႈတႅင်ၶႃႈၼေႃႈ မႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇႁပ်ႉ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉ ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ ယူႇႁိမ်းၵၢတ်ႇမႄႈမႃးလႆး။ သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလူတ်ႉလႃႈၵႃးၶီႈ တီႈပိူၼ်ႈဢဝ်လူတ်ႉလႃႈၵႃးၶီႈ ၵႂႃႇဢၢပ်ႇၼမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး ဝၢႆႇၼႃႈၵႂႃႇတၢင်းၵဵင်းလၢဝ် ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် တီႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၵႂႃႇတၢင်းတူၵ်းယဝ်ႉ တေၺႃးသႅင်ႇၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ်ၼၼ်ႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဢင်ႇၵႃႇဝၼ်းၵၢၼ်း တီႈ 18 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း 6 ၶမ်ႈ 6 ပၼ်ႇၶိုၼ်ႈပႃးထႅင်ႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ပေႃးပဵၼ်ဝၼ်းဢင်ႇၵႃႇ ၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႇၵၼ် တႃႇတီႈတေသိုဝ်ႉၶိူင်ႈၸၢၵ်ႈ တီႈပဵၼ်ၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ မၼ်းတေႁဵတ်းႁႂ်ႈ ၸၢၵ်ႈၸႃႉၸိူဝ်းၼၼ်ႉၼႄႇ လူႉႁၢႆ ၵွႆငၢႆႈ။ ၵမ်းၵေႃႈ ပႃးႁဝ်းႁူပ်ႉထူပ်းၽေးၶဵၼ်ၼၼ်ႉတလေး သိုဝ်ႉလူတ်ႉလႃးၵႃးၶီႇမႃးၵေႃႈ ၵုမ်ႇလူၺ်ႈမေးယူႇတႃႇသေႇၼၼ်ႉၼႃႇ တႃႇတီႈတေလႆႈဢမျၢတ်ႈၼမ်ႉတွၼ်း မီးႁေပွၵ်ႈၼၼ်ႉ ဝၼ်းဢင်ႇၵႃႇ ပိူၼ်ႈထိုင်လႄႇၵၼ်ငိူင်ႉဝႄႈ ဢမ်ႇၸႂ်ႈၶေႃႈႁၢမ်ႈသီး။ ၽႂ်ၶႂ်ႈႁဵတ်းၵေႃႈႁဵတ်း ဢမ်ႇၸႂ်ႈၶေႃႈႁၢမ်ႈသီး။ ၵူၺ်းၼႃႇဝႃႈ ပေႃးႁဝ်းဢဵၼ်ဢၢၼ်းဝႃႈ တီႈႁဝ်းႁဵတ်းမႃးႁႃလႆႈ ဢူဝ်း မွင်ပွၵ်ႈ လႆႈၶီလႆႈလိူတ်ႈလႆႈမႆႈ ၽိူဝ်ႇၽိူဝ်ႇတေလႆႈမႃးၼိုင်ႈမဵဝ်း ၽိူဝ်ႇၽိူဝ်ႇတေလႆႈဢုၵ်ႉၸႃႇပိၵ်ႉၸေးမႃး ဢၢၼ်ႇႁူဝ်သွင်းႁူဝ်သႅၼ်ႁူဝ်လၢၼ်ႉ မၼ်းတေႃႇတေႃႇ ၵူၺ်းၼႃႇ ပိူၼ်ႈၸိူဝ်းၸႃႉ ပိူၼ်ႈပွင်ႇၸႅင်ႈလႅင်း တၢင်းၵျၢင်ႉလီၵမ်လီတႄႉ ပိူၼ်ႈၵေႃႈဢမ်ႇလႄႇၵၼ်သိုဝ်ႉ ၼႂ်းဝၼ်းဢင်ႇၵႃႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပိူၼ်ႈတေမီးဝႃႈ ၵႃးမီးၼိုင်ႈလမ်း ဢဝ်လမ်းတီႈသွင်တီႈသၢမ် တေၸွမ်းမႃးၼေႃႈ၊ မီးၵႃး ၼင်ႇႁိုဝ်တေမီးတီႈႁိူၼ်းတီႈယူႇ တီႈၵိၼ်တီႈသဝ်းၼေႃႈ။ ပၢၼ်ၵူၼ်းႁဝ်း ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ၸွၼ်ၵိၼ်ၸွၼ်ယူႇ ပိူၼ်ႈၵေႃႈငိူင်ႉဝႄႈၵၼ်ၶႃႈ။ ဝၼ်းဢင်ႇၵႃႇ ဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼၢင်းယိင်း။ ၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်းတႃယေး ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပၢႆဢမ်ႇပေႃး မိူဝ်ႈၼႆႉ ၺႃးဝၼ်းၽီၵိၼ်ၵူၼ်း။ ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ ဢဵၼ်ဢၢၼ်းတီႈတေသုတ်ႉမႃးယူႇႁႅင်း ဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃႈလဵင်ႉမႄႈလဵင်ႉ တေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ၊ လုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ မၼ်းတေႁဵတ်းႁႂ်ႈယႃႉတဝ်ႈၵဝ်းတေႃႇၵၼ်ၼႄႇ ႁဵတ်းႁႂ်ႈၼႃႈၵၢၼ် ၼႃႈႁိူၼ်းသုၵ်ႉယုင်ႈၼႄႇ ၵူတ်ႉဢဝ်ၽူဝ်ဢဝ်မေးၵၼ်ၼႄႇ ၵူတ်ႉဢဝ်ဢုၵ်ႉၸႃႇပိၵ်ႉၸေးၵၼ်ၼႄႇ တၢင်းသုၵ်ႉသၵ်ႉမၼ်းတေၸွမ်းမႃး။ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းၽီၵိၼ်ၵူၼ်း။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈပႆႇလီ၊ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ လွင်ႈၸႃႉၸိူဝ်းၼႆႉ ၼီလိူင်ႇလီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မိူဝ်ႈၼႆႉပဵၼ်ဝၼ်းဢွၼ်တၢင်းသုတ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ၽွၼ်းလီၽွၼ်းၵျႃႉမဝ်ႇၵႃႈ 6 6 ပၼ်ႇၶိုၼ်ႈ တၢင်းႁိူင်းပိူင်းသႂ် ၽႃႈတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီလႄႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၶွင်ႁဝ်း ၵွပ်ႈပိူဝ်ႈၶိင်ႇၼႃႇလီႇၵွင်း မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၶႅမ်ႉၼႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸေႇသူႇၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ဢဝ်ၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင် ၶႅမ်ႉၼႃႇဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉဢဝ်ယွတ်ႈဢဝ်ဝႂ် လႆႈလီၶႃႈ။ မိူဝ်ႈၼႆႉ တႃႇၽုၵ်ႇသွမ်ႈ ပေႃးဢၼ်ၼႆႉၵေႃႈ တေၸႃႉၽုၵ်ႇသွမ်ႈ တေၸႃႉပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ်မႃးလႄႇၸႂ်ႁႃ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၵုင်ႇယႂ်ႇ ၼင်ႇႁိုဝ်ၵုင်ႇမုၼ်ႁဝ်း တေႁိူင်းပိူင်းသႂ်ၵႂႃႇၼႃႈ ပႃႇရမီႇႁူမ်ႈငဝ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းၵႂႃႇၼႃႈ။ မိူဝ်ႈၼႆႉႁူပ်ႉထူပ်းၺႃးဝၼ်းႁူဝ်ၶဝ်ႈပႃး သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ႁဝ်းၵေႃႈပဵၼ်ၽူဝ်ၼႄႇ ပဵၼ်မေးၼႄႇ ပဵၼ်ၽူႈဢွၼ်ႁူဝ်ထူဝ်းတၢင်း ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ၼင်ႇႁိုဝ် ပႃႇရမီႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်း တေႁိူင်းတူဝ်ႈတွၼ်းၵႂႃႇၼႃႈ ႁဝ်းတေဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းလႆႈ ၼႃႈဝၢၼ်ႈလႆႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ သူးတွင်းတိူင်ႇဢဝ်မိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃး သိုဝ်ႉသတ်းလဵင်ႉၵေႃႈလႆႈလီ ဢုၵ်ႉၸႃႇပိၵ်ႉၸေးတၢင်ႇမဵဝ်းလႆႈ ငိူင်ႉဝႄႈၵေႃႈ ၶိူင်ႈၸၢၵ်ႈမဵဝ်းလဵဝ် တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼင်ႇပီႈၼွင်ႉတၢင်း မိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တီႈမိူင်းငႃး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၶႃႈ၊ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႇၶူဝ်း ၶိူင်ႈၸႂ်ႉၾႆးၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပုၵ်ႉၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ မိူဝ်ႈလဵဝ် သႅင်ႇၸိၼ်းၸႅင်ႈၸေး ယိၵ်ႈသုတ်ႉၶၢႆႉမႃးပိုတ်ႇၽုၺ်ႇ ယၢႆႉၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမုင်ႇပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼႂ်းဝဵင်းဝဵင်းႁႅင် မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဢင်ႇၵႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပၢႆပေႃးၵူၼ်းဢင်ႇၵႃႇၼၼ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈၺႃးဝၼ်းဢင်ႇၵႃႇ ပိူၼ်ႈလႄႉၵၼ်ၼိူင်ႈဝႄႈ သီၶၢဝ် သီၽိူၵ်ႇ သီလိူင်။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ထူင်ထွင်းႁူမ်ႇပွင် ႁွမ်ပွင် ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း သီၼမ်ႉထၢၼ် ၼမ်ႉသၵျႃး။ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ်။ ၵၢမ်ႇၸတႃႇဝႃႇသၼႃႇ ၵူၼ်းဢင်ႇၵႃႇ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပွင်ႇၸႂ်လီၼေႃႈ။ ဢၼ်ၼႆႉ ပိူၼ်ႈပုၵ်ႉၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ။ တၢင်းမႄႈသူၺ်ၼႆႉၵေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႉ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈ။ ၶႃႈ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸႃႇၵႃႇၸႅၵ်ႇမႅင်ႇ ၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ႁူပ်ႉထူပ်းထိုၵ်ႇၺႃး ႁႂ်ႈမီးတၢင်းၵျိူဝ်းၸႃး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးလႄႈ လႆႈသၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉၵႂၢမ်းၶွင်ၼၢင်းမူၺ်ၽွင် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၶၢဝ်ႇၶိင်ႇၼႆႉ ပဵၼ်ပုၼ်ႈၽွၼ်းလီၼႃႇ တႃႇၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တေႃႇပီႈၼွင်ႉတႆးႁဝ်း ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၼေႃႈ ဢွၵ်ႇၵႂႃႇႁႃၵၢၼ်ႁႃငၢၼ်းၼႆႉ ၸႃႉၸိူဝ်းၼႆႉ ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီ ၶွင်ပိူင်မၢၵ်ႇၸွၵ်းသီၶမ်း ပိူၼ်ႈလႄႇၵၼ်ၼုင်ႈၶႃႈ ပိူၼ်ႈလႄႇၵၼ်ႁဵတ်းႁၢင်ႈႁဵတ်းၽၢင်။ ၺႃးဝၼ်းပွၵ်ႉတႃႇႁူး ဝၼ်းပွၵ်ႉတႃႇႁူးၼၼ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသမ်ႇထဝ်ႈသမ်ႇၼုမ်ႇၵေႃႈလီ မူၼ်ႈထဝ်ႈမူၼ်ႈၼုမ်ႇၵေႃႈလႆႈလီ သီၶၢဝ် သီၶဵဝ် သီလႅင် ၸႃႉၸိူဝ်းၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇသေၶေႇၶျႃႇ ပိူၼ်ႈႁႂ်ႈၵိၼ်ၶဝ်ႈသၢမ်ၵမ်းယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ဢမ်ႇဝႃႈၵၢင်ၼႂ်လႄႈဝၢႆးဝၼ်းၵေႃႈယဝ်ႉ။ ၸိူဝ်းၸႃႉၵူၼ်းၵႃႉၼၢႆးၶၢႆ ပိူၼ်ႈပွင်ႇၸႂ်လီၶႃႈ တီႈပိူၼ်ႈႁဵတ်းပၢႆးမၢၵ်ႈမီး ၸီးပွႆးယေး ပီႈၼွင်ႉႁဝ်းၶႃႈၼေႃႈ။ ပေႃးပွၵ်ႉတႃႇႁူး ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ် ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဢၼ်ၼႆႉၶႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းႁူၺ်ႈၶႆႉ သၼ်ၵွင် တၢင်းမႄႈၸၼ်ၼေႃႈ ၵႂႃႇတီႈ မႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ၼႃႈၽၢႆႇတၢင်းဢွၵ်ႇၼေႃႈ တီႈပိူၼ်ႈၶၢႆၽႃႈမၼ်ႈၽႃႈၵင်ႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဢၼ်ၼႆႉၶႃႈ ႁူၺ်ႈၶႆႉ သၼ်ၵွင်ၵေႃႈလႆႈ တေၼၼ်ႉ တီႈတေၵႂႃႇတီႈႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး ပီႈၼွင်ႉတၢင်းဝၢၼ်ႈလူင်ဝၢၼ်ႈလဵၼ်ႇၼေႃႈ တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် တီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆး တီႈပိူၼ်ႈၶၢႆတုင်းႁူင်းၽႆးမိၼ်ၼႃႇ။ ၵူၺ်းၼႃႇဝႃႈ ပေႃးယူႇတၢင်းသၢင်ၸဵင်ႇၶမ်း ဝဵင်းၵဵင်းသႅၼ်ၶႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼႂ်းဝဵင်းၵဵင်းသႅၼ်ၶႃႈၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသၢႆၼႆႉ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵဝ်ၵူၺ်းၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ပီႈၼွင်ႉတၢင်းမႄႈသၢႆၼေႃႈ ဢွၼ်ႁူဝ်ထူဝ်းတၢင်း လူင်းဢလၢင်းသၢင်ႈပႃႇရမီႇ ၵုသူဝ်ႇၽွၼ်းလီဝႆႉ ဢၼ်ၼႆႉၵေႃႈ တႃႇၼတၢင်းလီ မႄႈထဝ်ႈသဝ် ဢိူၺ်းသႅင် မႄႈပႃႈၶမ်း မႄႈပႃႈဝႅၼ်ႈ ဢႃးလူဝ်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 း လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇပီႈၼွင်ႉၵၼ်လူးၼႄႇ မႄႈပႃႈၶမ်း မႄႈပႃႈဝႅၼ်ႈ ၼၢင်းငိုၼ်းႁွမ် ၸၢႆးထုၼ်းဢွင်ႇ ၸၢႆးလိူၼ်ၶမ်း ၼၢင်းမူဝ်ၶမ်း ၼၢင်းႁွမ်ၶမ်း ၸၢႆးလၢဝ်သႂ် ၼၢင်းၶဵမ်ဝၼ်း ယူႇတၢင်းဝၢၼ်ႈလူင် သိူဝ်ၶမ်း ႁွင်ႇလိုၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီ ပဵၼ်ပုၼ်ႈၽွၼ်းလီၼႃႇ တႅမ်ႈမၢႆၽူင်းမႃးပၼ်ပႃး ၼႃႈထူင်ထွင်ႇၸႃႇဢဵၵ်ႈၼႆႉ ႁူမ်ႈလူၺ်ႈၽယွင်းတႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 1009 ၶၼ် 8 ဝၢတ်ႇ 1098 ပျႃး 1098 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈၼေႃႈ။ ဢွၼ်ႁူဝ်ထူဝ်းတၢင်း မႄႈထဝ်ႈသဝ် ဢိူၺ်းသႅင်ၶႃႈ ႁူမ်ႈလူၺ်ႈမႄႈပႃႈၶမ်း မႄႈပႃႈဝႅၼ်ႈ ၼၢင်းႁွမ်ငိုၼ်း လုၵ်ႈလၢင်းလုၵ်ႈလၢၼ်ၶႃႈ ပီႈၼွင်ႉႁဝ်းၶႃႈ သႃႇထု ဢၼုမေႃးတၼႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၼၢႆးၵႅဝ်ႈ ၶမ်းၸွႆႉၶႃႈ။ ဢၼ်ၼႆႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 104 ၶၼ် 140 ဝၢတ်ႇ သႃႇထု ဢၼုမေႃးတၼႃႇ။ ပီႈၼွင်ႉယူႇတၢင်းဝၢၼ်ႈဝင်းလၢဝ် ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၼၢင်းၼႃႇမိ ၶိူဝ်းႁိူၼ်းပိူၼ်ႈဝႃႈ ပီႇၽႃႉၼႆၶႃႈယဝ်ႉ။ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈၼႃႇ ႁူမ်ႈလႆႈၼႃႈႁိူၼ်းတႃယေးၶႃႈ။ ႁဵတ်းႁၢၵ်ႈသၢင်ႈပွင် လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်မႃး ထႅင်ႈ 400 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႈလူၺ်ႈၽယွင်းတႅင်ႇ တႃႇၼတၢင်းလီ မႄႈပႃႈၶမ်း ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် တင်းမူတ်းတင်းသဵင်ႈဢေႃႈ။ ပီႈၼွင်ႉယူႇတၢင်းလွင်းသိမ်း မႄႈသၢႆ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼႂ်းထူင်ထွင်းပွင်လွၵ်းၵၼ်မႃး ႁူမ်ႈလူၺ်ႈၽယွင်းတႅင်ႇ ၸိုဝ်ႈဝႃႈ ၸၢႆးဢွင်ႇထုၼ်း လႄႈ ၼၢင်းပိၼ်း ယူႇဝၢၼ်ႈပုင်းထုၼ် ဢူဝ်ႈ တႃႈၶီႈလဵၵ်းၶႃႈ ၼႆၼေႃႈ။ တူၺ်းလူး ပိူၼ်ႈယူႇၵႆတၢၼ်ႇလႂ် ပိူၼ်ႈတင်းလႆႈသၢင်ႈၵုသူဝ်ႇၽွၼ်းလီၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ် ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ၵုသူဝ်ႇႁႂ်ႈပဵၼ်ၵုသူဝ်ႇ တီႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽရိယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ်ၵေႃႈ ၵႂႃႇပုၵ်ႈၸေႃႇၵူဝ်းၵႂၢႆႇ ၸမ်ဢိတ်းၼိုင်ႈၶႃႈ ၵႂႃႇတီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး သႅင်ႇပိူၼ်ႈၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉလႃးၵႃးၶီႇ တီႈပိူၼ်ႈဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉ ၵႂႃႇတီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ၼႂ်းၽွင်းယၢမ်းလိူၼ်သၢမ်လွင်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼေႃႈ မီးဝၼ်းဢင်းၵႃး ဝၼ်းၵၢၼ်း တီႈ 18 မိူဝ်ႈၼႆႉ လိူၼ်သၢမ်လွင်ႈ 6 ၶမ်ႈ ၵျႃႇသပတေး ဝၼ်းၽတ်း တီႈ 20 လိူၼ်သၢမ်လွင်ႈ 8 ၶမ်ႈ ၸၼေႇ ဝၼ်းသဝ် တီႈ 22 လိူၼ်သၢမ်လွင်ႈ 10 ၶမ်ႈ ဢင်းၵႃး ဝၼ်းၵၢၼ်း တီႈ 25 လိူၼ်သၢမ်လွင်ႈ 13 ၶမ်ႈ ပေႇၵူႇၸဵင်ႇၼႃႈမိူင်း ယဝ်ႉၵေႃႈ လိူၼ်သၢမ် ပဵၼ်လိူၼ်ၵိၵ်ႈ ပေႃးလပ်းတေလပ်း ၵူပ်ႉတေၵႂႃႇလပ်း ႁူပ်ႉထူပ်းၺႃး ပွၵ်ႉတႁူး ဝၼ်းပုတ်ႉ တီႈ 26 လိူၼ်သၢမ်လွင်ႈ 14 ၶမ်ႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉ ၸိူဝ်းၸႃႉ တႆႈပႅတ်ႈမႃး ၵူႈလိူၼ်လိူၼ် ၵူႈဝၼ်းလိူၼ်လပ်း ၸႃႉၸိူဝ်းၼႆႉ ၶိင်းသထေး ၼၢႆးသထေး တင်းၽူဝ်တင်းမေး ၼင်ႇႁိုဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး တေလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ပိူၼ်ႈလူင်းဢလၢင်း ပုၵ်ႈၸေႃႇၵူဝ်းၵႂၢႆႇတႆႈ လွႆးၵဵဝ်ႇဢူၼ်ၵဵဝ်ႇပိူဝ်ႉ ပႅတ်ႈယူႇတႃႇသေႇ ၼႂ်းၵူႈဝၼ်းလိူၼ်လပ်း ၼင်ႇႁိုဝ် ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းယူႇလီမၢၵ်ႈမီးယူႇယဝ်ႉ ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇ ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းမူၼ်ႈပျေႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းတူၵ်းယူႇၼႂ်းတၢင်းလပ်းသိင်ႇၽိတ်း တူၵ်းယူႇၼႂ်းတုၵ်ႉၶယၢပ်ႇၵိၼ်း ႁဵတ်းတေႃႇၵေႃႈဢမ်ႇမၼ်ႈ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ပိူၼ်ႈၵေႃႈလႄႉၵၼ်လွႆးပႅတ်ႈ ၼႂ်းဝၼ်းလိူၼ်လပ်း ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်းထိုၵ်ႇၺႃး သဵၼ်ႈတၢင်းပႆ သဵၼ်ႈတၢင်းယူႇ ၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တီႈမၼ်းမီးတၢင်းႁိူင်းပိူင်းသႂ် ဢမ်ႇလႆႈတုၵ်ႉၶယၢပ်ႇၵိၼ်း လိူၼ်လပ်းၶိူဝ်းတႆးႁဝ်း လႄႉၵၼ် တႆႈလွႆးၵဵဝ်ႇဢူၼ်ၵဵဝ်ႇပိူဝ်ႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ လွႆးပႅတ်ႈၵၼ် ၼႂ်းဝၼ်းပွၵ်ႉတႁူး ဝၼ်းပုတ်ႉ တီႈ 26 လိူၼ်သၢမ်လွင်ႈ 14 ၶမ်ႈ လိူၼ်သၢမ်လပ်း ယဝ်ႉၵႂႃႇတႆႈဢဝ်ၶိုၼ်းၼၼ်ႉၵေႃႈ ပွင်လေႃးၵၼ်လႆႈ ပေႃးလိူၼ်လပ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း တႆႈပွင်လေႃးၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼႂ်းဝၼ်းလိုၼ်းသုတ်း သုတ်းသဵင်ႈလိူၼ်ႁူဝ်တီႈသွင် ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼၼ်ႉ တေပဵၼ်လိူၼ်သီႇမႂ်ႇၶိုၼ်ႈ 2 ၶမ်ႈ ပီႈၼွင်ႉတႆး ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ မိူၼ်ၼင်ႇၸိူဝ်းၸႃႉ ၵိူတ်ႇပီမႃႉၶၢမ်ႇၼႆႉ ဢမ်ႇပႆႇပူၼ်ႉၶႃႈ။ ၵွပ်ႈပိူဝ်ႈဝႃႈ တိုၵ်ႉယူႇၼႂ်းပီၼၵႃးငူးယႂ်ႇယူႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ ယဵပ်ႇယၢင်ႈၶဝ်ႈၼႂ်း 24 25 ယႃႇပေလႆႈၵၢတ်ႈလႆႈၵျႃႉ ၼႂ်းၽွင်းယၢမ်း တီႈမၼ်းပဵၼ်လိူၼ်လပ်း ႁႂ်ႈလႆႈၵူဝ်းၵႂၢႆးတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈလႂ်ၼၵႃးဢမ်ႇပႆႇၵႂႃႇ ငူးယႂ်ႇဢမ်ႇပႆႇၵႂႃႇ ငူးဢွၼ်ႇၵေႃႈဢမ်ႇပႆႇမႃး ၵေႃႈပွင်ႇဝႃႈ တိုၵ်ႉပဵၼ်ပီမႃႉၶၢမ်ႈၶွင် ၵေႃႈၵိူတ်ႇပီမႃႉၼၵႃးငူးယႂ်ႇလႄႈ ၵေႃႈၵိူတ်ႇပီဝူဝ်းၵူတ်ႉ ၵေႃႈၵိူတ်ႇပီပေႉ ယဝ်ႉၵေႃႈ လုၵ်ႈဝၼ်းသွၵ်ႈၵျႃႇ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႉၸေႃႇၵၼ် ႁူမ်ႈႁွမ်းၽွင်းၵၼ် တီႈၵျွင်းဝတ်ႉၽြႃးသိင်ၶႃႈ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းၽွင်းတီႈၼၼ်ႈ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႉၸေႃႇၵူဝ်းၵႂၢႆး ႁူမ်ႈႁွမ်းၽွင်း တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႂၢႆး ႁူမ်ႈႁွမ်းၽွင်း တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပၢႆဢမ်ႇပေႃးယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႄႇ ၸိူဝ်းၸႃႉတေယဵပ်ႇယၢင်ႈ လႅၵ်ႈလၢႆႈၵႂႃႇပဵၼ်ပီမႃႉၶၢမ်ႈ ၼႂ်းပီၵေႃးၸႃႇ 1387 ၶု ဝၢႆးသေသင်္ၸၼ်ႇလွင်ႈ ဝၢႆးသေသင်္ၸၼ်ႇ တေၶိုၼ်ႈယဝ်ႉၼႆၵေႃႈ တေယဵပ်ႇယၢင်ႈၶဝ်ႈၵႂႃႇပဵၼ်ပီမႃႉၶၢမ်ႈၶွင် ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်း ၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၵေႃႈ တေလႆႈမီးၽင်ႇသတိပႃး ၼင်ႇႁိုဝ်တၢင်းပဵၼ်ယူႇႁဝ်း တၢၼ်ႇလီတၢႆ သဵင်ႈၵမ်သုတ်းမုၼ်ပႅတ်ႈၵၼ် မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်ႁဝ်းတေဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၵေႃႈတေဢမ်ႇလႆႈဢဝ်ၶၢဝ်းယၢမ်းၼႆႉ ၵႂႃႇသုမ်းသဵင်ႈပႅတ်ႈလၢႆလၢႆ ႁဝ်းႁဵတ်းမႃးႁႃလႆႈ ၼင်ႇႁိုဝ်ႁဝ်းတေလႆႈၸႂ်ႉၸမ် ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၶွင်ႁဝ်း။ လိူၼ်လပ်းမႃး ပိူၼ်ႈလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ယႃႇပေလိုမ်းၶႃႈ။ လိူၼ် 3 လပ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 26 ၼႆႉ ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ သထေးယူႇႁိူၼ်းၶမ်းၸေးၽိူၵ်ႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆးတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 19 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 3 လွင်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းၽွင်းဝုတ်ႉထုငိုၼ်းၵၼ် တီႈမႄႈပႃႈဝၼ်းၼႃး။ ပွၵ်ႈတေႃႇႁူဝ်ၶိူဝ်းတႆး ဢမ်ႇလႄႇၵၼ် ႁဵတ်းမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈ တိုၵ်ႉယိုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ဢမ်ႇလႄႇၵၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉၽဝ်ႁႆႈၽဝ်သူၼ် ဢမ်ႇလီတေၸႃႉၽဝ်ထၢၼ်ႇၽဝ်ထုၼ် ဢမ်ႇၶႅမ်ႉၶႃႈ ဢမ်ႇလီႁဵတ်း။ ၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ပၢႆဢမ်ႇပေႃးမိူဝ်ႈၽုၵ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမႅတ်ႉတႃႇ တီႈတေႁဵတ်းႁႅၵ်ႈလႆႈၼၼ်ႉတႄႉ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇသုတ်းတွင်းတိူင်ႇ ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် လွင်ႈႁႃၵၢၼ်ႁႃငၢၼ်း လႆႈလီၶႃႈ။ ပၢင်းဢဝ်လၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇ။ လွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင် လႆႈလီၶႃႈ။ ပဵၼ်မၼ်းမႁႃႇသလေႃးၵ ပူႇႁူဝ်ၶၢဝ် လႆႈလီယူႇဢေႃႈ။ လွင်ႈၽုၵ်ႇသွမ်း ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၽတ်ႉတရတိတ်ႉထိၶႃႈ။ လၢႆးၸိုဝ်ႈမႂ်ႇ တၢင်ႇၸိုဝ်ႈမႂ်ႇ ႁွင်ႉၸိုဝ်ႈမႂ်ႇ လႆႈယူႇၶႃႈ။ ၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီယူႇၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ မီးဝၼ်းတီႈ 20 ဝၼ်းတီႈ 22 ယဝ်ႉၵေႃႈ တႃႇတီႈတေတႆႈပႅတ်ႈၵၼ်ၵေႃႈ ပဵၼ်ဝၼ်း ပွၵ်ႈတႃႁူဝ်ဝၼ်းပုတ်ႉ တီႈ 26 တႆႈ 8၊ သွၵ်ႉၵျႃႇ ဝၼ်းသုၵ်း တီႈ 28 တႆႈဢဝ်ၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၸိူဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႉထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆးတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈယဝ်ႉ ႁႂ်ႈလႆႈႁူပ်ႉထူပ်းထိုင်ၺႃး ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၶႂ်ႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးၼၼ်ႉ ႁႂ်ႈလႆႈၸဵဝ်းဢွင်ႇသႅင် ၽႂ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈဢၼ်ပီႈၸၢႆးႁဝ်း တေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်း တေၵွတ်ႇမႃး